မႂ်ႇသုင်ၶႃႈ ၸဝ်ႈတႃႇၼႃႉၶဝ် ၵူႈတီႈၵူႈဝဵင်း။ မိူဝ်ႈၼႆႉၵေႃႈ ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼႃႉၶႃႈ ၸိုဝ်ႈႁွင်ႉ လုင်းဢၢႆႈသၢမ် လႄႈ ပႃႈသၢဝ်ၶဝ် တၢင်းႁေႃတၢင်းႁိူၼ်း တီႈယူႇဝၢၼ်ႈၶူဝ်မုင်း ပွၵ်ႉ 2 ဝဵင်းၵူတ်ႉၶၢႆ ယိူင်းၸူးလူႇတၢၼ်းပၼ် လုင်းပၢၼ်းသွႆႇ လႄႈ ပႃႈယႃႈပၢၼ်းသွႆႇ လႄႈ ယႃႈယေး ၵေႃႉဢၼ်သဵင်ႈၵၢမ်ႇၵႂႃႇငိုၼ်း 5000 ပျႃး ၼႆတီႈၶႃႈဢေႃႈ။ လိူင်ႈသေၼမ်ႉၵၢဝ်း ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼႃႉၶႃႈ ၸိုဝ်ႈႁွင်ႉ ပႃႈယႃႈမႃႇမူဝ်းၶဝ် တၢင်းႁေႃတၢင်းႁိူၼ်း တီႈယူႇဝၢၼ်ႈၵူင်မုင်း ပွၵ်ႉ 2 ဝဵင်းၵူတ်ႉၶၢႆ ယိူင်းၸူးလူႇတၢၼ်းပၼ် လုင်းၶမ်းၸုၼ်ႇ လႄႈ ပႃႈယႃႈၶမ်းၸုၼ်ႇ ၵေႃႉဢၼ်သဵင်ႈၵၢမ်ႇၵႂႃႇငိုၼ်း 2000 ပျႃး ၼႆတီႈၶႃႈဢေႃႈ။ လိူင်ႈသေၼမ်ႉၵၢဝ်း ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼႃႉၶႃႈ ၸိုဝ်ႈႁွင်ႉ လုင်းယႃႈမႃႇၶိၼ်ႇဢူး ႁဝ်းၶဝ် တၢင်းႁေႃတၢင်းႁိူၼ်း တီႈယူႇဝၢၼ်ႈၵူင်မုင်း ပွၵ်ႉ 2 ဝဵင်းၵူတ်ႉၶၢႆ ယိူင်းၸူးလူႇတၢၼ်းပၼ် လုင်းထမ်းယွတ်ႈ လႄႈ ပႃႈယႃႈထမ်းယွတ်ႈ ၵေႃႉဢၼ်သဵင်ႈၵၢမ်ႇၵႂႃႇငိုၼ်း 5000 ပျႃး ၼႆတီႈၶႃႈဢေႃႈ။ လိူင်ႈသေၼမ်ႉၵၢဝ်း ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼႃႉၶႃႈ ၸိုဝ်ႈႁွင်ႉ လုင်းၺီလၢဝ် လႄႈ ပႃႈဢေႇယုင်ႇ ႁဝ်းၶဝ် တၢင်းႁေႃတၢင်းႁိူၼ်း တီႈယူႇဝၢၼ်ႈၶူဝ်မုင်း ပွၵ်ႉ 2 ဝဵင်းၵူတ်ႉၶၢႆ ယိူင်းၸူးလူႇတၢၼ်းပၼ် လုင်းဢၢႆႈၶျႃႇ လႄႈ ပႃႈဢီႇသႂ်မႆႇ ၵေႃႉဢၼ်သဵင်ႈၵၢမ်ႇၵႂႃႇငိုၼ်း 3000 ပျႃး ၼႆတီႈၶႃႈဢေႃႈ။ လိူင်ႈသေၼမ်ႉၵၢဝ်း ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼႃႉၶႃႈ ၸိုဝ်ႈႁွင်ႉ လုင်းဢၢႆႈမွင်ႇ လႄႈ ပႃႈဢမ်ႇၵျႃႇ ႁဝ်းၶဝ် တၢင်းႁေႃတၢင်းႁိူၼ်း တီႈယူႇဝၢၼ်ႈၵူင်မုင်း ပွၵ်ႉ 2 ဝဵင်းၵူတ်ႉၶၢႆ ယိူင်းၸူးလူႇတၢၼ်းပၼ် လုင်းငိုၼ်းသွင်ႇ လႄႈ ပႃႈယႃႈငိုၼ်းသွင်ႇ ၵေႃႉဢၼ်သဵင်ႈၵၢမ်ႇၵႂႃႇငိုၼ်း 20000 ပျႃး ၼႆတီႈၶႃႈဢေႃႈ။ ၼႆႉၵေႃႈ တေပဵၼ်ဢၼ်ၸဝ်ႈတႃႇၼႃႉၶဝ် လႆႈလူႇမႃးၶႃႈ။ တေမႃးႁူပ်ႉၸူးၼႄ ၼိုင်ႈ လုင်းဢၢႆႈသၢမ် လႄႈ ပႃႈသၢဝ် 5000 ပျႃး၊ သွင် ပႃႈယႃႈမႃႇမူဝ်း 2000 ပျႃး၊ သၢမ် လုင်းယႃႈမႃႇၶိၼ်ႇဢူး 5000 ပျႃး၊ သီႇ လုင်းၺီလၢဝ် လႄႈ ပႃႈဢေႇယုင်ႇ 3000 ပျႃး၊ ႁႃႈ လုင်းဢၢႆႈမွင်ႇ လႄႈ ပႃႈဢမ်ႇၵျႃႇ 20000 ပျႃး၊ တင်းမူတ်းမူတ်း ႁူမ်ႈၸူးၵၼ်ၵေႃႈ တေလႆႈယူႇ 35000 ပျႃး ၼႆတီႈၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈတႃႇၼႃႉၶဝ် ၸိူဝ်းဢၼ်လႆႈလူႇလႆႈပွင်မႃး ၸဝ်ႈပူႇၵၢင်ႉယႂ်ႇႁဝ်းၶႃႈ။ တႃႇၵေႃႇသၢင်ႈ တႃႇတေႁဵတ်းပဵၼ်ၵွင်းမူးယွၼ်းသူး တဵမ်ထူၼ်ႈၼႆႉ ၼႆသေလႄႈ ၶႃႈႁဝ်းတေယူႇတီႈၼႆႈသေ ယွၼ်းသူးပၼ် ၸဝ်ႈတႃႇၼႃႉႁဝ်းၶဝ် ႁဵတ်းၵၢၼ်သင်ၵေႃႈ ႁႂ်ႈတေႃႇၵေႃႇသင်ၵေႃႈ ႁႂ်ႈမၢၼ်ႇ၊ ႁဵတ်းၵၢၼ်သင်ၵေႃႈ ႁႂ်ႈသၢင်ႈတၢင်းယၢၼ်ၶိုၼ်ႈ။ ၼင်ႇၵၢင်ၸႂ်မုင်ႈမွင်းသူးတွင်း ၶႂ်ႈႁဵတ်းၶႂ်ႈသၢင်ႈၶႂ်ႈပဵၼ်ၼၼ်ႉ ႁႂ်ႈပဵၼ်မႃးၸွမ်းၼင်ႇဢူၵ်းတၢင်ႇၸႂ် ယႃႇႁၢင်ႉယႃႇႁၢႆ ၸႃႇၵႃႇၸႃႇၵၢင်သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။